သိုၵ်းႁၢၼ်ၵေႃႉဢၼ်ႁၵ်ႉဝၢၼ်ႈႁၵ်ႉမိူင်းၼႃႇလိူဝ်သေပိူၼ်ႈၼၼ်ႉ လႆႈတၢႆၵႂႃႇပဵၼ်ငူးပႂ်ႉထမ်ႈ။ ၸဝ်ႈသၢင်ႇဢွၼ်ႇ လႆႈတေႃႇသူႈၵၼ်တင်းငူး တီႈထမ်ႈ ပေႃးလႆႈၵူၼ်ႇပင်းၵႂႃႇသဵင်ႈ။ လွင်ႈတၢင်းၼႂ်းထမ်ႈၼႆႉ တေၸူပ်းလူင်းၵႂႃႇၸိူင်ႉႁိုဝ်ၼႆ ႁဝ်းဢွၼ်ၵၼ်မႃးထွမ်ႇတူၺ်း ဢပုမ်ႇဢၼ်လႆႈၸိုဝ်ႈဝႃႈ ထမ်ႈၽႃပီႉ။ မိူဝ်ႈၵွၼ်ႇဢွၼ်ၼၼ်ႉ မီးၸၢႆးၶမ်းလႄႈၸၢႆးၵႅဝ်ႈ ပဵၼ်သိုၵ်းႁၢၼ်ၵႅတ်ႇၶႄဝၢၼ်ႈမိူင်း။ ၶဝ်သွင်ၵေႃႉၼႆႉ တိုၵ်းသိုၵ်းၵေႃႈၵတ်ႉၶႅၼ်ႇၼႃႇ။ ၶဝ်ပၢင်တိုၵ်းမႃးမိူဝ်ႈလႂ်ၵေႃႈ ဢဝ်လွင်ႈဢွင်ႇပေႉမႃးပၼ်ဝၢၼ်ႈမိူင်းယူႇတႃႇသေႇၼၼ်ႉၶႃႈယဝ်ႉ။ မီးယူႇဝၼ်းၼိုင်ႈ ၶဝ်သွင်ၵေႃႉတူၵ်းပုၼ်ႈၽွၼ်း လႆႈဢွၼ်ဢဝ်သိုၵ်းႁၢၼ်ၶဝ်ႈပၢင်တိုၵ်း။ တင်းသွင်ၽၢႆႇတိုၵ်းၵၼ်မႃး ၶဝ်ႈတင်း 5 ဝၼ်းယဝ်ႉ ပႆႇႁူႉဝႃႈမိူင်းလႂ်ပေႉမိူင်းလႂ်သုမ်း။ ယွၼ်ႉၽၢႆႇၸုမ်းၶဝ် ဢမ်ႇထႅမ်ႁႅင်းသိုၵ်းလႆႈလႄႈ ႁိူဝ်ႉၼႃႇယဝ်ႉၵေႃႈပိူင်ၼိုင်ႈ။ ပေႃးပဵၼ်ၸၢႆးၶမ်းတႄႉ လႆႈထုၵ်ႇပိုၼ်ၵၢင်ႇ ပိုတ်းၶဝ်ႈတီႈၼႃႈဢူၵ်း ၵႂႃႇတိူဝ်ႉၺႃးမၢၵ်ႇႁူဝ်ၸႂ်သေ လႆႈသဵင်ႈသၢႆၸႂ်ၵႂႃႇတီႈၼၼ်ႈယူႇၶႃႈယဝ်ႉ။ ပေႃးပဵၼ်ၸၢႆးၵႅဝ်ႈၵေႃႈ လႆႈထုၵ်ႇလႅဝ်းၽၼ်းၶဝ်ႈတီႈၶေႃးသေ လႆႈတၢႆၵႂႃႇၸွမ်းၵၼ်တီႈၼၼ်ႈယူႇၶႃႈယဝ်ႉ။ တႄႇဝိၺၢၼ်ႇၽၼ်ငဝ်း ၶဝ်သွင်ၵေႃႉၵေႃႈ ပႆႇမီးတီႈယူႇတီႈသဝ်း လႆႈၵႂႃႇၸွမ်းလူမ်းယူႇႁဵတ်းၼၼ်။ မီးယူႇဝၼ်းၼိုင်ႈ ၶဝ်သွင်ၵေႃႉ လႆႈၵႂႃႇထူပ်းႁၼ်မႅၼ်ႈၺႃးထမ်ႈဢၼ်ၼိုင်ႈ။ ဢၼ်ၼႆႉသမ်ႉပဵၼ်ထမ်ႈထွတ်ႈထမ်ႈမျၢတ်ႈ တၢင်းၼႂ်းမၼ်းၵေႃႈ သမ်ႉမီးၵႅဝ်ႈသႅင်ငိုၼ်းၶမ်း ပေႃးတဵမ်ယူႇၵႂႃႇသဵင်ႈ။ ၶဝ်သွင်ၵေႃႉၵေႃႈ ၸင်ႇလႆႈမႃးပဵၼ်ၽီပႂ်ႉထမ်ႈဢၼ်ၼႆႉယူႇၶႃႈယဝ်ႉ။ ၶၢဝ်းယၢမ်းမၼ်းၵေႃႈ ပူၼ်ႉၵႂႃႇလၢႆပီမိူင်းယဝ်ႉ ၸင်ႇမီးၸၢႆးၼုမ်ႇၵေႃႉၼိုင်ႈ ၶဝ်ႈမႃးၼႂ်းထမ်ႈၼႆႉသေ မႃးထူပ်းႁၼ်မႅၼ်ႈၺႃး ၵႅဝ်ႈသႅင်ငိုၼ်းၶမ်းၸိူဝ်းၼႆႉ။ မၼ်းၸၢႆးၵေႃႈ ၸင်ႇလႆႈၵႂႃႇယွၼ်းၶႂၢင်ႉတီႈၽီပႂ်ႉထမ်ႈၼၼ်ႉယူႇၶႃႈယဝ်ႉ။ ၽီပႂ်ႉထမ်ႈၼၼ်ႉၵေႃႈ ၸင်ႇလႆႈပၼ်ၵႂၢမ်းတွပ်ႇမၼ်းဝႃႈ လႆႈဢိူဝ်ႈ တႄႇမႂ်းၸၢႆးတေလႆႈထွတ်ႇၶူဝ်းထွတ်ႇလဵင်းသဵင်ႈသဵင်ႈသေ ဢဝ်ဢွၵ်ႇၵႂႃႇၵူၺ်း ၼင်ႇဢၼ်မႂ်းပေႉလႆႈၼၼ်ႉၵူၺ်း။ ၸၢႆးၼုမ်ႇၼၼ်ႉၵေႃႈ ၸင်ႇလႆႈထွတ်ႇၶူဝ်းထွတ်ႇလဵင်းမၼ်းသေ ႁွပ်ႇဢဝ်ၵႅဝ်ႈသႅင်ငိုၼ်းၶမ်းၸိူဝ်းၼၼ်ႉ မိူဝ်းႁိူၼ်းမၼ်းယူႇၶႃႈယဝ်ႉ။ ၵူၼ်းဝၢၼ်ႈၵူၼ်းသူၼ်ၸိူဝ်းၼၼ်ႉၵေႃႈ ဢွၼ်ၵၼ်တူၺ်းမၼ်းယူႇၵႂႃႇသဵင်ႈ။ တူၺ်းဢၼ်မၼ်းထွတ်ႇၶူဝ်းၼၼ်ႉတႄႉ ဢမ်ႇၸႂ်ႈၼင်ႇၵဝ်ႇၶႃႈ။ ၶဝ်တူၺ်းၵႅဝ်ႈသႅင်ငိုၼ်းၶမ်း ဢၼ်မၼ်းၸၢႆးႁွပ်ႇမႃးၼၼ်ႉၶႃႈယဝ်ႉ။ ၶၢဝ်းဝၢၼ်ႈၵူၼ်းသူၼ်ၸိူဝ်းၼၼ်ႉၵေႃႈ ၸင်ႇလႆႈဢွၼ်ၵၼ်ထၢမ်တီႈမၼ်းဝႃႈ ၵႂႃႇဢဝ်မႃးတီႈလႂ်လႃႇၼႆ။ ၸၢႆးၵေႃႈ ၸင်ႇလႆႈတွပ်ႇပၼ်ၸိူဝ်းၶဝ်ၼၼ်ႉဝႃႈ ၵႂႃႇဢဝ်မႃးၼႂ်းထမ်ႈၼၼ်ႉၼႆယူႇၶႃႈယဝ်ႉ။ မိူဝ်ႈၶၢဝ်းဝၢၼ်ႈၵူၼ်းမိူင်းၸိူဝ်းၼၼ်ႉ လႆႈႁူႉယဝ်ႉၵေႃႈ ၸင်ႇဢွၼ်ၵၼ်ၵႂႃႇတီႈထမ်ႈၼၼ်ႉယူႇ။ ၵမ်းၼၼ်ႉ ၸင်ႇဢွၼ်ၵၼ်သူးတွင်းယွၼ်းတီႈၽီပႂ်ႉထမ်ႈၼၼ်ႉယဝ်ႉၵေႃႈ တင်းၸၢႆးတင်းယိင်း ၸင်ႇဢွၼ်ၵၼ်ထွတ်ႇၶူဝ်းထွတ်ႇလဵင်းသေ ႁွပ်ႇဢဝ်ၵႅဝ်ႈသႅင်ငိုၼ်းၶမ်း မိူဝ်းၼင်ႇဢၼ်ပေႉလႆႈ ႁွင်းၽႂ်ႁွင်းမၼ်းယူႇၶႃႈယဝ်ႉ။ တႄႇဢဝ်ၼၼ်ႉမႃး ၽီပႂ်ႉထမ်ႈ ၸၢႆးၶမ်းလႄႈၸၢႆးၵႅဝ်ႈၵေႃႈ ၸင်ႇပဵၼ်ဢၼ်တီႈၵူၼ်းဝၢၼ်ႈၼပ်ႉယမ်တႄႉတႄႉဝႃႈဝႃႈၼၼ်ႉၶႃႈယဝ်ႉ။ မီးယူႇဝၼ်းၼိုင်ႈ မီးၸဝ်ႈသၢင်ႇဢွၼ်ႇပႃးၼိုင်ႈ ၶဝ်ႈမႃးၼႂ်းထမ်ႈၼႆႉသေ ယိူင်းဢၢၼ်းမၼ်းတႄႉ ဢမ်ႇမႃးဢဝ်ၵႅဝ်ႈသႅင်ငိုၼ်းၶမ်း ၸိူင်ႉၼင်ႇပိူၼ်ႈၼင်ႇၵဝ်ႇ။ မၼ်းၸဝ်ႈၶႂ်ႈၸၢမ်းတူၺ်းၵႃႇထႃႇ တီႈဢၼ်မၼ်းၸဝ်ႈလႆႈသွၼ်မႃး ဝႃႈမၼ်းတေၵျႃႉမွၵ်ႈၵႃႈႁိုဝ်ၼႆယူႇ။ ယၢမ်းၼင်ႇၼၼ် ၸင်ႇမီးငူးလူင်တူဝ်ၼိုင်ႈဢွၵ်ႇမႃး။ ၸဝ်ႈသၢင်ႇဢွၼ်ႇလႄႈ ငူးလူင်ၼၼ်ႉၵေႃႈ လႆႈတေႃႇသူႈၵၼ် ႁၢဝ်ႈႁေႃႈႁႅင်းႁႅင်း ထိုင်တီႈၼင်လိၼ်မိူင်းပေႃးသၼ်ႇယူႇၵႂႃႇသဵင်ႈ။ ၵမ်းၼၼ်ႉ ၽီၸၢႆးၶမ်းလႄႈၸၢႆးၵႅဝ်ႈၵေႃႈ ၸင်ႇပဝ်ႇၵႃႇထႃႇ ႁဵတ်းႁႂ်ႈမၢၵ်ႇႁိၼ်လူင်ၸိူဝ်းၼၼ်ႉ တူၵ်းလူင်းမႃးပိၵ်ႉပၢၵ်ႇထမ်ႈပႅတ်ႈယူႇ။ ၶၢဝ်းဝၢၼ်ႈၵူၼ်းမိူင်း ၸိူဝ်းဢၼ်မီးယူႇတၢင်းၼႂ်းထမ်ႈၵေႃႈ ဢွၼ်ၵၼ်တၢႆၵႂႃႇၵမ်းၵေႃႉၵေႃႉ ယွၼ်ႉဢမ်ႇလႆႈလူမ်းထူၺ်ႈၸႂ်ၼၼ်ႉၶႃႈယဝ်ႉ။ ၸိူဝ်းဢၼ်မီးယူႇတၢင်းၼွၵ်ႈၵေႃႈ ဢွၼ်ၵၼ်ၶုတ်းမၢၵ်ႇႁိၼ်ပႅတ်ႈ တွၼ်ႈတႃႇတေပိုတ်ႇၶိုၼ်းပၢၵ်ႇထမ်ႈၼၼ်ႉယူႇ။ တႄႇႁဵတ်းၸိူင်ႉႁိုဝ်ပိုတ်ႇၵေႃႈဢမ်ႇလႆႈ ၸိူဝ်းၶဝ်ၵေႃႈ ၸင်ႇလႆႈယွမ်းသုမ်းယူႇၶႃႈယဝ်ႉ။ ပေႃးပဵၼ်ၸဝ်ႈသၢင်ႇဢွၼ်ႇၼၼ်ႉၵေႃႈ ယွၼ်ႉတေႃႇသူႈၵၼ်တင်းငူး ဢမ်ႇပေႉလႆႈယဝ်ႉလႄႈ ၸင်ႇလႆႈယွမ်းသုမ်းယူႇယဝ်ႉ။ ပၢၵ်ႇထမ်ႈၵေႃႈပိၵ်ႉယဝ်ႉ တႃႇတေႁႃတၢင်းဢွၵ်ႇၵေႃႈဢမ်ႇႁၼ်။ ယိင်ႈပႆၶဝ်ႈၵႂႃႇတၢင်းၼႂ်းၵေႃႈ ယိင်ႈလိုၵ်ႉတိၵ်းတိၵ်း။ မၼ်းၸဝ်ႈဢမ်ႇမီးတၢင်းလိူၵ်ႈယဝ်ႉ ၸင်ႇဢဝ်မႆႉတဝ်ႉမၼ်း ပဝ်ႇၵႃႇထႃႇသေ တမ်ၼင်လိၼ်မိူင်းပွင်ႇယဝ်ႉ ၸင်ႇၵၢၼ်းဢွၵ်ႇမႃး ႁူးပွင်ႇၼၼ်ႉယူႇၶႃႈယဝ်ႉ။ ႁူးတီႈမၼ်းၸဝ်ႈၵၢၼ်းဢွၵ်ႇမႃးၼၼ်ႉၵေႃႈ ဢဝ်ပဵၼ်ၼမ်ႉၼွင်ၵႂႃႇယူႇၶႃႈယဝ်ႉ။ ပႂ်ႉထမ်ႈၸၢႆးၶမ်းလႄႈၸၢႆးၵႅဝ်ႈၵေႃႈ ႁူႉဝႃႈထမ်ႈတီႈၼႆႈ မၼ်းဢမ်ႇၵတ်းယဵၼ်မိူၼ်မိူဝ်ႈဢွၼ်တၢင်းယဝ်ႉၼႆ ၸင်ႇၶၢႆႉၵႂႃႇယူႇတီႈၼမ်ႉၼွင် တီႈၸဝ်ႈသၢင်ႇဢွၼ်ႇၵၢၼ်းဢွၵ်ႇမႃးၼၼ်ႉယူႇၶႃႈယဝ်ႉ။